မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။ ၼႆႉၵေႃႈတေပဵၼ် EP 2 တီႈဢၼ်ႁဝ်းၶႃႈၵႂႃႇလႄႇဝၼ်းထီႉ 2 ၼႆၶႃႈၼေႃႈ တီႈၽူထပ်ႉပိူၵ်ႇၶႃႈ။ ႁဝ်းၶႃႈမႃးတူၺ်း ပႂ်ႉတူၺ်းလုၵ်ႈတဝၼ်းၶိုၼ်ႈၼႆၶႃႈၼေႃႈ ႁၢင်ႈလီၼႃႇၶႃႈ။ ဢေႃႈၶႃႈ ၼႆႉၵေႃႈ တၢင်းႁူင်းလီႇသဝ်းၶဝ် တေမီးၶဝ်ႈတူမ်ႈမႃးပၼ် တွၼ်ႈၸဝ်ႉၼႆၶႃႈၼေႃႈ ၶဝ်ႈတူမ်ႈမူၶႃႈ။ ဢေႃႈၶႃႈ မိူဝ်ႈလဵဝ်ၵေႃႈ ၼင်ႈၵိၼ်ၶဝ်ႈတူမ်ႈသေယဝ်ႉၵေႃႈ တူၺ်းတၢင်းႁၢင်ႈလီ လုၵ်ႈတဝၼ်းၶိုၼ်ႈမႃးၼႆၶႃႈၼေႃႈ။ ဢႃႇၵၢတ်ႇၼႆႉၵေႃႈ ၵၢတ်ႇဝႃႈၵၢတ်ႇၼႆၶႃႈၼေႃႈ မိူၼ်ႁဝ်းလႆႈမိူဝ်းလႄႇမိူင်းႁဝ်းလီလီယဝ်ႉၶႃႈၼေႃႈ လႆႈမိူဝ်းလႄႇမိူင်းတႆးႁဝ်းလီလီယဝ်ႉၶႃႈ။ ၵမ်းမႃး ႁဝ်းၶႃႈတေၵႂႃႇဝႆႈၽြႃး တီႈဢၼ်ႁဝ်းၶႃႈႁၼ်ၵွၵ်းငူးၼၼ်ႉၶႃႈၼေႃႈ ဝတ်ႉပႃႇတီႈၽူထပ်ႉပိူၵ်ႇၼႆႉၼႆၶႃႈၼေႃႈ။ ႁဝ်းတေ ပေႃးႁဝ်းၵိၼ်ၶဝ်ႈယဝ်ႉ တူဝ်လီငၢမ်းၵေႃႈ တေၵဵပ်းၶူဝ်းသေယဝ်ႉၵေႃႈ တေၵႂႃႇဝႆႈၽြႃးတီႈဝတ်ႉပႃႇ။ ၵွၼ်ႇတေၵႂႃႇဝႆႈၽြႃးတီႈဝတ်ႉပႃႇၼႆႉ ႁဝ်းၶႃႈတေၵႂႃႇဝႄႉသူၼ်သတွဝ်ႇပူဝ်ႇရီႇၵွၼ်ႇၼႆၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ၵိၼ်ၶဝ်ႈသေယဝ်ႉၵေႃႈ တူၺ်းတၢင်းႁၢင်ႈလီၵႂႃႇၵွၼ်ႇၶႃႈ။ ဢေႃႈၶႃႈ ၼႆႉၵေႃႈတေပဵၼ်ပၼ်ႇယႃႇၵၢတ်ႇ ၵွၼ်ႇႁဝ်းၶႃႈတေဢွၵ်ႇၸၢၵ်ႇႁူင်းလီႇသဝ်းၼႆၶႃႈၼေႃႈ။ ႁဝ်းၶႃႈမႃးထၢႆႇႁုပ်ႈ ၵဵပ်းဝႆႉပဵၼ်တီႈမၢႆတွင်းၼႆၶႃႈၼေႃႈ။ ၼႆႉၵေႃႈတေပဵၼ်ပၼ်ႇယႃႇၵၢတ်ႇ ႁဝ်းၶႃႈထၢႆႇႁုပ်ႈၵၼ်ၶႃႈ။ ၼိုင်ႈ သွင် ပဵၼ်ထႃႈ ပဵၼ်ထႃႈ ၼႆႉၶႃႈ ၼိုင်ႈ သွင် သၢမ် ၵူတ်းလၢႆႉ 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 ၼိုင်ႈ သွင် သၢမ် เยี่ยมมากเลย ครับ ขออีกรูปหนึ่ง รูป ชูมือ ชูมือ สอง โอเค บวกให้ด้วย บวกให้ด้วย แล้วก็ยิ้มค้างมาเลยจะ 3 นาที รัวๆ รัวๆ อ้าว กระพริบตาครับ หมดแล้ว หมดแล้ว แบตหมดแล้ว ဝၢႆးသေႁဝ်းၶႃႈ ထၢႆႇႁုပ်ႈႁူမ်ႈမူႇၵၼ်ယဝ်ႉ တူဝ်လီငၢမ်းၵေႃႈ ႁဝ်းၶႃႈတေၶိုၼ်းသိုပ်ႇၶၢဝ်းတၢင်းၵႂႃႇတီႈသူၼ်သတွဝ်ႇပူဝ်ႇရီႇၼႆၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ ဝႃႈတီႈသူၼ်ႁၢင်ႈလီပၢၼ်ႁိုဝ်ၼႆၶႃႈၼေႃႈ သူၼ်သတွဝ်ႇပူဝ်ႇရီႇၶႃႈၼေႃႈ။ บายบายหน่อย สถานีต่อไป โอเค မိူဝ်ႈလဵဝ်ၵေႃႈ ႁဝ်းၶႃႈမႃးယူႇဝႆႉတီႈသူၼ်သတွဝ်ႇပူဝ်ႇရီႇၼႆၶႃႈၼေႃႈ။ ၵွၼ်ႇတီႈႁဝ်းၶႃႈတေၵႂႃႇဝႆႈၽြႃးတီႈဝတ်ႉပႃႇၼႆၶႃႈၼေႃႈ တီႈဢၼ်ႁဝ်းၶႃႈတူၺ်းႁၼ်ၵႂႃႇၵွၵ်းငူးၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈတေမႃးဝႄႉတီႈသူၼ်သတွဝ်ႇပူဝ်ႇရီႇၼႆႉၵွၼ်ႇၼႆၶႃႈၼေႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈဝႃႈ သူၼ်သတွဝ်ႇပူဝ်ႇရီႇႁၢင်ႈလီပၢၼ်ႁိုဝ်ၼႆၶႃႈၼေႃႈ။ ၼႆႉၵေႃႈတေပဵၼ်တီႈၶဝ်ႈၸူမ်းဝိဝ်းၶႃႈၼေႃႈ ၶဝ်ႈၸူမ်းဝိဝ်း သူၼ်သတွဝ်ႇပူဝ်ႇရီႇၶႃႈ။ ၵႃႈၶဝ်ႈၵေႃႈ 20 ၶႃႈၼေႃႈ။ คนละ 20 นะ ขีดละ 50 เอาสักโลนึงสิ ไม่ได้ ไม่ค่อยมี อันเดียวก็พอแล้ว ไม่ค่อยมี ไม่ค่อยมี แต่อยากลองเก็บก็ได้ ขีดสองขีดก็ไม่เป็นไร โอเคค่ะ โอ้ 100 โล มันไม่ค่อยมี เออ จริงว่ะ มันก็มี มันก็มีอันนี้ นี่มีอันนึง สตรอเบอรี่มันยังอ่อนอยู่นะ ลูกน้อยมาก เปิ้นเก็บอันนั้น นี่ก็เป็นสวนสตรอเบอรี่นะคะ ได้เยอะ มันไม่สุกเลย ႁဝ်းၶႃႈမႃးဝႄႉသူၼ်သတရေႃးပႄႇရီႇယဝ်ႉၵေႃႈ ႁဝ်းၶႃႈၶိုၼ်းဢွၵ်ႇၶၢဝ်းတၢင်းမႃးတီႈဝတ်ႉပႃႇပူႇထပ်ႉပိူၵ်ႇၼႆၶႃႈၼေႃႈ။ ႁဝ်းၶႃႈတေမႃးဝႄႉဝႆႈၽြႃးတီႈၼႆႈၼႆၶႃႈ။ ၶဝ်ႈမႃးၸူမ်းတူၺ်းၵၼ်ၶႃႈ ပၼ်းယႃးၵၢတ်ႇတီႈဝတ်ႉပႃႇၼႆႉ တေပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ เอา ก็ที่ร้านขายของบนวัดไง မိူဝ်ႈလဵဝ်ၵေႃႈ ႁဝ်းၶႃႈတေၶဝ်ႈမႃးဝႄႉဝႆႈၽြႃးတီႈၼႆႈၼႆၶႃႈၼေႃႈ။ ပေႃးဝႃႈတီႈၼႆႈမီးတီႈၸုတ်ႇတဵၼ်းႁွမ်ၶႃႈ။ ပေႃးဝႃႈတၢင်ႇတီႈဢမ်ႇမီးႁႂ်ႈၸုတ်ႇတဵၼ်းႁွမ် ဢမ်ႇမီးႁႂ်ႈတႆႈတဵၼ်းႁွမ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတေၶဝ်ႈဝႆႈၽြႃးတီႈၼႆႈၵွၼ်ႇၶႃႈၼေႃႈ။ ႁႂ်ႈပဵၼ်ဝၢၼ်ႈယႂ်ႇၼႆႉ ၼေႃႈ။ ဢေႃႈ ၼၼ်ႉၵေႃႈ သူင်ႇလႆႈၼႆႉ။ ဢေႃႈ ၼၼ်ႉၼႃႇ။ ဢေႃႈ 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 ဢိူဝ်ႈ ၼေႃႈ ถ้าให้ถูกหวย เดี๋ยวมาเที่ยวกันอีกรอบ ต้องรางวัลนิดๆ ไม่ได้นะ ต้อง ဢေႃႈၶႃႈ ဝၢႆးသေႁဝ်းၶႃႈမႃးဝႆႈၽြႃးတီႈၼႆႈယဝ်ႉ တူဝ်ႈၼိုင်ႈၼမ်ႉၵေႃႈ ႁဝ်းၶႃႈတေၶိုၼ်းဢွၵ်ႇၶၢဝ်းတၢင်းပွၵ်ႈမိူဝ်းယဝ်ႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇတီႈၶဝ်ႈမႃးတူၺ်းၶလိပ်ႉႁဝ်းၶႃႈ တေႃႇပေႃးသုတ်းပေႃးယဝ်ႉၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉပီႈၼွင်ႉႁဝ်းၶဝ်ၵႂႃႇတင်းသဵင်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။